ၸုမ်းသိတ်ႉ ႁိုဝ်ဝႃႈ ပေႃးၵႂၢမ်းတႆးဝႃႈ ၸိူဝ်ႉၽၼ်းၼႆႉၼေႃႈ ၸိူဝ်ႉၽၼ်းဢၼ်ၼႆႉ တႃႇတေတင်ႈပဵၼ် မႃးပဵၼ်ဢွပ်ႉၾိတ်ႉ ႁိုဝ် တီႈႁဵတ်းၵၢၼ်မႂ်ႇၼႆႉၼႆႉ ၵွပ်ႈဝႃႈ ၸုမ်းၽၢတ်ႇၼိူဝ်ႇ တႃႇတေလႄႈ ၸုမ်းသိုဝ်ႇႁႅင်းၼုမ်ႇ လႆႈႁူမ်ႈမိုဝ်းၵၼ်ႁေ ပဵၼ်မႃး တႃႇတေပူၵ်းပွင်ၼမ်ႉၵတ်ႉၽဝ ၵူၼ်းတႆးဢၼ်မႃးႁဵတ်းၵၢၼ်ယူႇၸွမ်းၼႂ်းၶႅမ်ႉၵေႃႇသၢင်ႈ ဢမ်ႇၼၼ်ၵေႃႈ မႃးႁဵတ်းမႄႈဝၢၼ်ႈ ဢမ်ႇၼၼ်မႃးႁဵတ်းၵၢၼ်ယူႇၼႂ်းမိူင်းထႆး ဢၼ်ၼင်ႇႁိုဝ်ပေႃးတေ ၵူၼ်းတႆးႁဝ်းတေမီးတၢင်းႁူႉၼမ်ႉၵတ်ႉ လိူဝ်သေၵဝ်ႇၼၼ်ႉ ဢၼ်ၼႆႉၵေႃႈပဵၼ်လွင်ႈတၢင်း ၸုမ်းၽၢတ်ႇၼိူဝ်ႇလႄႈ ၸုမ်းသိုဝ်ႇႁႅင်းၼုမ်ႇ လႆႈႁူမ်ႈမိုဝ်းၵၼ် လႆႈပဵၼ်မႃးၶႃႈ။ ႁဝ်းၶႃႈသမ်ႉ မီးတိုဝ်ႉတၢင်းလႆႈၼင်ႈဢုပ်ႇၵၼ် လၢႆလၢႆပွၵ်ႈ တင်းပီႈလၢၼ်တႆး။ ၵွပ်ႈၼၼ်လႄႈ ႁဝ်းၶႃႈလၢတ်ႈၼႄလွင်ႈ ၼႃႈၵၢၼ်ဢၼ်တီႈၼႂ်းမိူင်းထႆးၵေႃႈလီ ၼႃႈၵၢၼ်ဢၼ်ႁဝ်းၶႃႈတူင်ႉၼိုင်ဝႆႉၼႂ်းမိူင်းတႆးၵေႃႈလီ မၼ်းမိူၼ်ၵၼ်ၼႆလႄႈ ႁဝ်းၶႃႈဝႃႈထုၵ်ႇလီလႆႈ ႁႃလွၵ်းလၢႆးသေလွင်ႈလွင်ႈႁေ ႁႃလွၵ်းလၢႆးတီႈဢၼ်ဝႃႈ ႁႂ်ႈပေႃးၸွႆႈလိူဝ်လႆႈၵူၼ်းႁဵတ်းၵၢၼ်ယၢၼ်မိူင်း ၼႂ်းမိူင်းထႆးၼႆႉ တေလီၶႃႈယဝ်ႉၼႆလႄႈ ႁဝ်းၶႃႈလႆႈဢုပ်ႇၵၼ်မိူဝ်ႈလိူၼ်ၸူႇလၢႆႇၶႃႈၼႃႇ။ ၵမ်းၼႆႉ မိူဝ်ႈၼၼ်ႉၵေႃႈ ႁဝ်းၶႃႈတႄႇၸႃႉဝႃႈ ႁၼ်လီႁူမ်ႈၵၼ်ဝႃႈ ထုၵ်ႇလူဝ်ႇလႆႈမီး ၶူင်း ႁဝ်းဝႃႈ သုၼ်ၵၢၼ်ႁဵၼ်း တီႈႁဵၼ်းတီႈၼိုင်ႈ ပုၼ်ႈတႃႇ သဵၼ်ႈတၢင်းလိူၵ်ႈ ၵူၼ်းႁဵတ်းၵၢၼ်ၼႂ်းမိူင်းထႆးၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵေႃႈ သိုပ်ႇဢုပ်ႇၵၼ်ထႅင်ႈလၢႆလၢႆပွၵ်ႈ ၼႂ်းမိူဝ်ႈဝႃႈ တၢင်းၽၢႆႇၼိူဝ်ၵေႃႈႁၼ်လီယဝ်ႉ တၢင်းပီႈလၢၼ်တႆးၶဝ် SYP ၵေႃႈႁၼ်လီ ဝႃႈထုၵ်ႇလူဝ်ႇလႆႈမီးသုၼ်ၵၢၼ်ႁဵၼ်းမႂ်ႇမႂ်ႇယူႇၼႆလႄႈ ႁဝ်းၵေႃႈၶိုၼ်းသိုပ်ႇဢုပ်ႇၵၼ်ဝႃႈ ႁဝ်းၶႃႈတေႁဵတ်းသင် ႁဝ်းၶႃႈတင်ႈသုၼ်ၶိုၼ်ႈမႃးယဝ်ႉ ႁဝ်းၶႃႈသမ်ႉတေၶႂ်ႈႁဵတ်းသင်ၼႆလႄႈ ၽၢႆႇၼိူဝ်သမ်ႉၸွႆႈလႆႈဢီႈသင်ၽွင်ႈ တၢင်းသဵင်ၼုမ်ႇသမ်ႉတေၸွႆႈလႆႈဢီႈသင်ၽွင်ႈၼႆ ႁဝ်းၶႃႈမႃးမႅင်ႇၵၢၼ်ၵၼ်ဝႃႈ ပေႃးၼႆ ၽၢႆႇၼိူဝ်တေပဵၼ်ၸဝ်ႈတႃႇၼႃႉ တီႈဢၼ်တေၵေႃႇတင်ႈသိတ်ႉၶိုၼ်ႈမႃး တႃႇတေႁဵတ်းၵၢၼ်ၵႂႃႇ တႃႇတေၸွႆႈလိူဝ်ႁဵတ်းၵၢၼ်ၵႂႃႇ ၼႂ်းမိူင်းၵဵင်းမႂ်ႇၵေႃႈလီ ၸွမ်းလုၵ်ႈႁဵၼ်းတႆး ဢၼ်ၸိူဝ်းမီးဝႆႉၼႂ်းၵဵင်းမႂ်ႇၵေႃႈလီၼၼ်ႉ ယွၼ်ႉပိူဝ်ႈဝႃႈ SYP ၶဝ်မီးတူဝ်ထူပ်းလွင်ႈၼႆႉ ႁဵတ်းၵေႃႉ ၵူၼ်းႁဵတ်းၵၢၼ်ယၢၼ်မိူင်းမႃးႁိုင် ၶဝ်ႁူႉလီဝႃႈ ၶဝ်လူဝ်ႇဢီႈသင် သမ်ႉ ႁဝ်းၶႃႈသမ်ႉထုၵ်ႇလူဝ်ႇလႆႈႁဵတ်းပၼ်ဢီႈသင် ၼၼ်ႉလႄႈ ႁဝ်းၶႃႈဝႃႈ မွပ်ႈပၼ်တၢင်း SYP ၶဝ် ဝၢင်းပရူဝ်ႇၵရႅမ်ႇဝႃႈ ႁဝ်းၶႃႈၶႂ်ႈသွၼ်သင် ႁဝ်းၶႃႈတေသွၼ်ပၼ်ဢီႈသင် လႄႈ တၢင်းၽၢႆႇၼိူဝ်ၼႆႉ သမ်ႉတေပဵၼ်ၸဝ်ႈတႃႇၼႃႉ တေႁူမ်ႈမိုဝ်းၵၼ်ႁဵတ်းၵႂႃႇ လႄႈ ႁဝ်းၶႃႈလႆႈဢုပ်ႇဢူဝ်းၵၼ်မႃး တင်းမူတ်းၼႆႉ တေမီးမွၵ်ႈ ၸဵတ်းပႅတ်ႇပွၵ်ႈၶႃႈယဝ်ႉ တႃႇတေၵေႃႇတင်ႈၶိုၼ်ႈမႃး မႃးပဵၼ်ဝၼ်းမိူဝ်ႈၼႆႉ ႁဝ်းၶႃႈ။ ၸူမ်းၶႃႈ ဢၼ်လႆႈမႃးႁဵတ်းၸိူင်ႉၼႆၼႆႉၼေႃႈ ႁဝ်းၶႃႈလူဝ်ႇတႄႉတႄႉၶႃႈ ၵၢၼ်ဢၼ်ဢူပ်းရူမ်းဝႃႈၼႆႉ ၵွပ်ႈပိူဝ်ႈၼင်ႇၼႆ လုၵ်ႈဢွၼ်ႇတႆးႁဝ်းၼႆႉ မၼ်းၶၢတ်ႇၶႃႈ။ ၵမ်ႈၽွင်ႈလႆႈမႃးၼႆႉ လိၵ်ႈဢမ်ႇႁူႉသင် လိၵ်ႈတႆးဢမ်ႇႁူႉ လိၵ်ႈထႆးဢမ်ႇႁူႉ ႁူင်းႁဵၼ်းဢမ်ႇယၢမ်ႈယူႇ။ ၵူၺ်းၼႃႇ ၵမ်ႈၽွင်ႈၵေႃႈ ၶတ်းၸႂ်ၵေႃႈမီးၶႃႈ၊ ဢၼ်ၶတ်းၸႂ်ၵေႃႈ မီးတင်းၼမ်။ ၵမ်ႈၽွင်ႈ ဢမ်ႇလႆႈယူႇႁူင်းႁဵၼ်းမႃး ႁႂ်ႈမႃးႁဵတ်းၵၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႃႇၵေႃႈ မီးတင်းၼမ်ယူႇၶႃႈ၊ ၶႃႈဢမ်ႇဝႃႈတင်းမူတ်းၼႃႇၶႃႈၼႃႇ။ ၵူၺ်းၼႃႇ ၵမ်ႈၽွင်ႈတႄႉၵေႃႈ ၵွပ်ႈပိူဝ်ႈဝႃႈ မီးၵၢၼ်ဢူပ်းရူမ်းႁႄ ၵွပ်ႈပိူဝ်ႈ ပေႃႈမႄႈၵေႃႈ ဢမ်ႇလႆႈယူႇၸွမ်းႁႄ သူၸဝ်ႈႁၼ်ယူႇၶႃႈၼႃႇ၊ ဢၼ်ၽိတ်းၵၼ် ငေႃးၵၼ်ယူႇ တႅင်းၵၼ် ၽၼ်းၵၼ် ၸိူဝ်းၼႆႉ မၢင်ပွၵ်ႈၵေႃႈ လႆႈငိၼ်းၶႃႈၼႃႇ။ ႁဝ်းတႄႉ ပဵၼ်ပုတ်ႉထၽႃႇသႃႇၵေႃႈ တီႈတႄႉမၼ်းၼႆႉ လူဝ်ႇလႆႈယဵၼ်ငႄႈၶႃႈၼႃႇၼေႃႈ။ ၵူၺ်းၼႃႇ မၢင်တီႈၼႆႉ တိုၵ်ႉမီးယူႇၶႃႈ။ ဢၼ်ၶႂ်ႈႁၢႆႉၶႂ်ႈၵျၢမ်းႁႄ ဢမ်ႇၶႂ်ႈၵႂႃႇႁဵၼ်းလိၵ်ႈႁဵၼ်းလၢႆး ဢမ်ႇၶႂ်ႈၵႂႃႇဝတ်ႉၵႂႃႇဝႃး ၸိူဝ်းၼႆႉ တိုၵ်ႉမီးၼႆ။ ၸိူဝ်းၼႆႉၼႆ ႁဝ်းၶႃႈတေလႆႈ သူၸဝ်ႈမႃးႁဵတ်းၸိူင်ႉၼႆၼႆ ၶႅမ်ႉတႄႉတႄႉၶႃႈ တီႈပဵၼ်ဢၼ်ၵၢၼ်ဢူပ်းရူမ်းႁႄ ၼင်ႇႁိုဝ်ၵူၼ်းၼုမ်ႇတေလႆႈၸူးတုမ်ၵၼ်ႁႄ။ ပၼ်ႁႃဝၼ်းၼႆႉ မၼ်းတိုၼ်းပႂ်ႉႁဝ်းဝႆႉယူႇ တႃႇသေႇၶႃႈ။ ၵေႃႈၼႃႇ ႁဝ်းလူဝ်ႇမေႃၵႄႈမၼ်းၵႂႃႇႁႄ ၼင်ႇႁိုဝ်မၼ်းပေႃးတေလီၵႂႃႇၼႆၶႃႈၵႂႃႇ။ ႁဝ်းၵေႃႈၸွႆႈၵၼ်လၢႆၸုမ်းလၢႆၸိူဝ်းႁႄ ႁဝ်းၶႃႈၵေႃႈ တၼ်းလိူၵ်ႈၵႃႈႁိုဝ် ႁဝ်းၶႃႈၵေႃႈတေၸွႆႈၶႃႈ။ ၵႃႈတီႈ Migrant Learning Center ႁဝ်းၵေႃႈ ႁဝ်းၸွႆႈၵၼ်လႆႈၸိူင်ႉႁိုဝ် ႁဝ်းၵေႃႈၶႂ်ႈႁူမ်ႈၽွင်းၵၼ်ၵႂႃႇ။ မၢင်ပွၵ်ႈမႃး ဢၼ်ႁဝ်းဢမ်ႇႁဵတ်းလႆႈ သူၸဝ်ႈတေႁဵတ်းလႆႈ၊ ဢၼ်သူၸဝ်ႈႁဵတ်းလႆႈ ႁဝ်းၶႃႈဢမ်ႇႁဵတ်းလႆႈၵေႃႈ မၼ်းတေၸၢင်ႈမီးၶႃႈၼေႃႈ။ And all the luggage is The main thing that we'll be doing is trainings. So we hope to do different trainings to help different ဢၼ်ႁဝ်းၶႃႈတေႁဵတ်းတႄႉ လွင်ႈပၢင်သွၼ်၊ ႁဝ်းၶႃႈတေမီးပၢင်သွၼ်လၢႆဢၼ် တႃႇၸွႆႈပီႈၼွင်ႉႁႅင်းၵၢၼ်လၢႆၵေႃႉ ၸိူဝ်းႁဵတ်းၵၢၼ်လၢႆမဵဝ်း။ ၵမ်ႈၼမ်တေပဵၼ်ငဝ်ႈၶၢမ်ႇပိုၼ်ႉ မိူၼ်ၼင်ႇဢင်းၵိတ်ႉ တႃႇႁႃလႆႈၵၢၼ်လီ။ လိူဝ်သေၼၼ်ႉၵေႃႈ လွင်ႈမေႃတိၼ်မေႃမိုဝ်း လၢႆးမႄးလူတ်ႉၶိူင်ႈ ဝႃႈၸိူဝ်းၼႆႉ ႁႂ်ႈပီႈၼွင်ႉႁႅင်းၵၢၼ်ၶဝ် ႁႂ်ႈလႆႈယူႇလီၵိၼ်လီ ႁႂ်ႈမီးၵၢၼ်ငၢၼ်းလီ။ လိူဝ်သေၼၼ်ႉ တေသွၼ်ပၼ်လွင်ႈတႃႇႁႂ်ႈပဵၼ်ၽူႈဢွၼ်ႁူဝ်တႃႇမိူဝ်းၼႃႈ။ ၼႆႉၵေႃႈတေမီးဢင်းၵိတ်ႉၸၼ်ႉသုင် တႃႇၵူၼ်းၵူႈၵေႃႉ။ ၸိူဝ်းၼႆႉ တီႈသုၼ်ႁဵၼ်းသိတ်ႉႁဝ်းၶႃႈ တေပူၵ်းပွင်ပၼ်ၵႂႃႇမိူဝ်းၼႃႈ။ And the aim of that is to really get future leaders and help them as they grow and do some leadership development. So those are two of the main things that we really want to do here at SEED. တီႈၼႆႈႁဝ်းၶႃႈမီးဢၼ်ပဵၼ် ပရူဝ်ႇၵရႅမ်ႇၶႃႈၼေႃႈ။ ႁဝ်းၶႃႈလႆႈမီးပၢင်သွၼ်ၶွမ်ႇပိဝ်ႇတႃႇ English and computer ၶႃႈၼေႃႈ။ ပၢႆးယူႇလီ လွင်ႈမေႃတိၼ်မေႃမိုဝ်း ၵႃႈၼႆႉ လိူဝ်သေၼၼ်ႉဢမ်ႇၵႃး ႁဝ်းၶႃႈလႆႈမီးဢၼ်ပဵၼ်ႁူင်းလူလိၵ်ႈ တႃႇႁႂ်ႈဢၼ်ပဵၼ်ၵူၼ်းႁႅင်းၵၢၼ်ယၢၼ်မိူင်းၶႃႈ မႃးဢၢၼ်ႇလိၵ်ႈ မႃးလူလိၵ်ႈ မီးလၢႆလၢႆၽႃႇသႃႇၶႃႈ။ လိူဝ်သေၼၼ်ႉ ႁဝ်းၶႃႈလႆႈႁၢင်ႈႁႅၼ်းဝႆႉတီႈၼႆႈၼႆႉ ႁႂ်ႈပဵၼ်ဢွင်ႈတီႈ ႁႂ်ႈဢွင်ႈတီႈၵူၼ်းၼုမ်ႇႁဝ်းၶႃႈ ဢွင်ႈတီႈႁႅင်းၵၢၼ်ယၢၼ်မိူင်းၶႃႈ မႃးလႅၵ်ႈလၢႆႈၵၼ် မႃးႁူပ်ႉထူပ်းၵၼ်ၼႆၶႃႈၼေႃႈ။ ႁဝ်းၶႃႈၶႂ်ႈယွၼ်းတိုၵ်းသူၼ်း ႁႂ်ႈၵူၼ်းၼုမ်ႇႁဝ်းၶႃႈ ႁႂ်ႈႁႅင်းၵၢၼ်ယၢၼ်မိူင်းၶႃႈ တီႈမီးယူႇၼႂ်းပိုၼ်ႉတီႈၸဵင်းမႆႇၼႆႉ မႃးၸႂ်ႉတိုဝ်း မႃးဢၼ်ပဵၼ် လႄႇ မႃးၶိုၼ်ႈပၢင်သွၼ်ၼႆႉ ယွၼ်းတိုၵ်းသူၼ်းယႂ်ႇၼမ်ၼမ်ၶႃႈ။